You are listening to Shan Woman Podcast. ၶပ်ႉၶိုင်လူၺ်ႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶႃႈတႄႉၶႂ်ႈမႃးဢုပ်ႇလွင်ႈ ၼႂ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇလႄႈ ႁဝ်းၶႃႈတေဝၢင်းၽႅၼ်ၸတ်းၵၢၼ်ငိုၼ်းၸိူင်ႉႁိုဝ် တေႁဵတ်းႁိုဝ်လႆႈမီးလွၵ်းလၢႆးႁႃငိုၼ်းမႃး ၼႆၸိူဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ် ငိုၼ်းႁဝ်းၼႆႉ သမ်ႉပေႃးထၢၼ်ႈပေႃးလႆႈတေၶိုၼ်ႈယႂ်ႇမႂ်ႇသုင်ၵႂႃႇႁႂ်ႈလႄႈ ႁႂ်ႈမၼ်းတိူဝ်းတွၼ်းမႃးထႅင်ႈၼၼ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၼႆႉ ဢၼ်ၼႆႉၵေႃႈ ၶႃႈၵေႃႈမီး လႆႈမီးတၢင်းႁူႉဢွၼ်ႇဢိတ်းဢွတ်းၼႆလႄႈ မႃးပိုၼ်ၽႄႈလၢတ်ႈၼႄပၼ် တီႈဢၼ် ၽူႈထွမ်ႇငိၼ်းႁဝ်းၶႃႈၶႃႈၼေႃႈ တီႈၼႂ်းပွတ်ႉၶႅတ်ႉႁဝ်းၶႃႈၼႆၶႃႈဢေႃႈ။ လွၵ်းလၢႆးတီႈဢၼ်ႁဝ်းၶႃႈ မီးၼမ်ႉၵတ်ႉတၢင်းမေႃႁႂ်ႈလႆႈႁႃငိုၼ်းလႆႈၼႆတႄႉၵေႃႈ ၼိုင်ႈတႄႉၵေႃႈ ႁဝ်းၶႃႈတေဢဝ်ပိင်ႇၺႃႇႁဝ်းၼၼ်ႉၶႃႈၼႃႇၼေႃႈ ဢဝ်ပိင်ႇၺႃႇႁဝ်း တၢင်းႁူႉတၢင်းမေႃႁဝ်း ႁႂ်ႈလႅၵ်ႈလၢႆႈဢဝ်ငိုၼ်းမႃး ၼႆၸိူဝ်းၼၼ်ႉၵေႃႈမီးၶႃႈၼေႃႈ။ သွင်ၼႆတႄႉၵေႃႈ ႁဝ်းၶႃႈတေမီးလွၵ်းလၢႆး မေႃၵႃႉမေႃၶၢႆၶႃႈၼေႃႈ မေႃၵႃႉမေႃၶၢႆ မေႃၸၼ်လွၵ်းသႂ်ႇလၢႆး ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ ဢၼ်မၼ်းၸိုင်မႃး ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်ၵႂႃႇၼႆၵေႃႈ ၵၢၼ်ပၢႆးမၢၵ်ႈမီးၸိူဝ်းၼၼ်ႉၼႆၵေႃႈ မၼ်းၵေႃႈပဵၼ်ဢၼ်လမ်ႇလွၵ်ႈၼႆ ဢၼ်ၼႆႉၵေႃႈပဵၼ်လွၵ်းလၢႆးႁႃငိုၼ်းဢၼ်ၼိုင်ႈၼႆၶႃႈၼေႃႈ။ ၶေႃႈထီႉသၢမ်တႄႉၵေႃႈ မၼ်းၸိုင်မႃး တႃႇတေလႆႈငိုၼ်းမႃး ႁဝ်းၶႃႈသမ်ႉတေမီးဢဝ် ဢဵၼ်ႁႅင်းႁဝ်းၼႆၶႃႈ တေလႆႈႁဵတ်းႁိုဝ်လႄႈ သမ်ႉပေႃးလႆႈငိုၼ်းမႃးၼႆ ၸိူဝ်းၼႆႉၵေႃႈ တေပဵၼ်လွၵ်းလၢႆးႁႃငိုၼ်းႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးလၢႆလၢႆဢၼ်ၶႃႈၼေႃႈ။ လွၵ်းလၢႆးႁႃငိုၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ လွၵ်းလၢႆးႁႃငိုၼ်းၼႆၶႃႈၼေႃႈ လွၵ်းလၢႆးႁႃငိုၼ်း ႁဵတ်းႁိုဝ်လႄႈ တေႁဵတ်းႁိုဝ် ၸၢတ်ႈပၢၼ်ၽဝႁဝ်းၶႃႈ တေလႆႈၶိုၼ်ႈယႂ်ႇၵႂႃႇၼႆ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေမီး ၶေႃႈထီႉသွင်တႄႉၵေႃႈ မိူၼ်ၸိူင်ႉဝႃႈ ႁဵတ်းႁိုဝ်လႄႈ ႁဝ်းပေႃးတေၵဵပ်းငိုၼ်းႁႂ်ႈလႆႈ ယူႇၵႂႃႇၶၢဝ်းယၢဝ်းလႆႈ ၸွမ်းၼႂ်းၸူဝ်ႈၸၢတ်ႈပၢၼ်ႁဝ်းၼႆၵေႃႈ ဢၼ်ၼႆႉၵေႃႈ ပဵၼ်ၶေႃႈထီႉသွင် ဢၼ်လမ်ႇလွင်ႈယႂ်ႇလူင်ၼႆၶႃႈၼေႃႈ။ ၶေႃႈထီႉသၢမ်တႄႉၵေႃႈ ၼင်ႇႁိုဝ်ငိုၼ်းႁဝ်းၶႃႈၼၼ်ႉ လႆႈမႃးဢေႇဢေႇၵႄႈႁႄလႄႈ သမ်ႉပေႃးတိူဝ်းတွၼ်းၶိုၼ်ႈယႂ်ႇၵႂႃႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ ႁႂ်ႈပေႃးလႆႈမီးပဵၼ် ၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၼၼ်ႉၼႆၵေႃႈ ဢၼ်ၼႆႉၼႆႉပဵၼ်ဢၼ်လမ်ႇလွင်ႈယႂ်ႇလူင်ၼႂ်းၸၢတ်ႈပၢၼ်ႁဝ်းၶႃႈၼႆၶႃႈဢေႃႈ။ လွၵ်းလၢႆးဢၼ်တီႈဢၼ်ႁဝ်းၶႃႈဝၢင်းၽႅၼ်ဝႆႉ တွၼ်ႈတႃႇၸၢတ်ႈပၢၼ်ႁဝ်းတေၶိုၼ်ႈယႂ်ႇၼႆႉၼႆၸိုင် သင်ၸၢမ်းမႃးႁဝ်းၶႃႈမေႃႁႃငိုၼ်းလၢႆလၢႆၵူၺ်းလႄႈ ဢမ်ႇမေႃၵဵပ်း ဢမ်ႇမေႃႁွမ်မၼ်းၼႆၼႆသေတႃႉၵေႃႈ ၼႂ်းၸၢတ်ႈပၢၼ်ႁဝ်းၶႃႈၼႆႉ ဢမ်ႇပေႃးမီးလွင်ႈ ၶႂ်ႈဝႃႈႁိုဝ်ၶႃႈ လမ်ႇလွင်ႈႁင် လႅၵ်ႈလၢႆႈႁင် ၼႂ်းၸၢတ်ႈပၢၼ်ႁဝ်းၼႆ ၶႂ်ႈပဵၼ်ၸိူင်ႉၼၼ်ဝႆႉၼႆၶႃႈၼေႃႈ။ သင်ၸၢမ်းမႃးႁဝ်းၶႃႈမေႃႁႃငိုၼ်းလဵၵ်ႉလဵၵ်ႉၼွႆႉၼွႆႉဢွၼ်ႇႁႄလႄႈ ႁဝ်းၶႃႈၵဵပ်းႁွမ်လႆႈ ဢဝ်မႃးႁဵတ်းပဵၼ်ၵႄႈလၢင်းႁဝ်းလႄႈ ၶိုၼ်ႈယႂ်ႇမႂ်ႇသုင်ၵႂႃႇၼႆၼႆ ဢၼ်ၼႆႉၵေႃႈပဵၼ်ၼႂ်း မၼ်းတေလီတွၼ်ႈတႃႇတီႈၼႂ်းၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ယဝ်ႉၵေႃႈ သင်ၸၢမ်းမႃး တီႈႁဝ်းၶႃႈလႆႈငိုၼ်းမႃးတင်းၼမ် မိူၼ်တင်းဝႃႈ ႁဝ်းၶႃႈၼႆႉမေႃႁႃငိုၼ်းၼႃႇ မေႃ လွၵ်းလၢႆးႁႃငိုၼ်းၼႆႉ ႁူႉၵူႈၽၢႆႇၵူႈတၢင်းၼႆၸိုင် သင်ဢၼ်တီႈဢၼ်ႁဝ်းၶႃႈဢမ်ႇႁွမ်ဝႆႉ ႁႂ်ႈမၼ်းပေႃးမီးလၢႆသုၼ်ႇၼႆၼႆႉ တွၼ်ႈတႃႇတူဝ်ႁဝ်းၶႃႈၼႆၵေႃႈ တေဢမ်ႇမီး တေဢမ်ႇလႆႈမီး ငိုၼ်းတွၼ်ႈတႃႇတူဝ်ၸဝ်ႈၵဝ်ႇ တီႈႁေႃတီႈႁိူၼ်းယူႇၸိူဝ်းၼၼ်ႉၼႆၵေႃႈ မၼ်းၸၢင်ႈပဵၼ်လႆႈၼႆၶႃႈၼေႃႈ။ ဢၼ်တီႈဝႃႈ လွၵ်းလၢႆးၵဵပ်းငိုၼ်းၼႆႉၼႆၸိုင် သင်ၸၢမ်းမႃး ဢဝ်ဢၼ်ၼႆႉ မိူၼ်ၸိူင်ႉဢၼ်ၶႃႈပဵၼ် တူဝ်ထူပ်းႁႄလႄႈလၢတ်ႈၼၼ်ႉၶႃႈၼႃႇၼေႃႈ။ သင်ၸၢမ်းမႃး ၶႃႈလႆႈငိုၼ်းလိူၼ်မႃးယူႇ 100 ၼိုင်ႈႁူဝ်ပၢၵ်ႇလႄႈပႃးသႅၼ်းၶႃႈၼေႃႈ။ လႆႈ 10,000 ၼႆၼႆႉ ၶႃႈတေႁဵတ်းဢွၵ်ႇၵႂႃႇဝႆႉပဵၼ် သၢမ်သုၼ်ႇယႂ်ႇယႂ်ႇၶႃႈၼေႃႈ။ ၼႂ်းသၢမ်သုၼ်ႇယႂ်ႇယႂ်ႇၼႆႉၼႆၸိုင် ၶႃႈတေဝႆႉပၼ် ၼိုင်ႈသုၼ်ႇၼႆႉ 30% ၼႆႉ ၶႃႈတေဢဝ်ၵဵပ်းဝႆႉပၼ် တွၼ်ႈတႃႇၶႃႈၸႂ်ႉၸၢႆႇၶႃႈၼေႃႈ တင်းလိူၼ် ၶႃႈၸႂ်ႉၸၢႆႇ ၵႃႈၼမ်ႉၵႃႈၾႆး ၵႃႈၶၢတ်ႈႁိူၼ်း ၵႃႈၵိၼ် ၼႆၸိူဝ်းၼႆႉ ၶႃႈဢဝ်ဝႆႉပၼ် ၵႃႈၼမ်ႉမၼ်းလူတ်ႉ ၼႆၸိူဝ်းၼႆႉ ၵႃႈသိုဝ်ႉသိူဝ်ႈသိုဝ်ႉၶူဝ်းသုၼ်ႇတူဝ်ၶႃႈ ၼႆၸိူဝ်းၼႆႉ ၶႃႈၵဵပ်းဝႆႉႁဵတ်းၼႆ ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈသုၼ်ႇၼိုင်ႈၼႆႉ ၶႃႈတေၵဵပ်းဝႆႉ မိူၼ်ၸိူင်ႉဝႃႈ တီႈၼႂ်းၼႃႈႁိူၼ်းၶႃႈ ၶွပ်ႈၶူဝ်းၶႃႈၶႃႈၼေႃႈ ပေႃႈၶႃႈ မႄႈၶႃႈႁႃႉ လုၵ်ႈလုၵ်ႈလၢၼ်လၢၼ် တီႈဢၼ်ၶႃႈလူဝ်ႇၸွႆႈထႅမ် ၶိုၼ်ႈႁူင်းႁဵၼ်းၶႃႈႁႃႉ ၼႆၸိူဝ်းၼၼ်ႉၼႆ တီႈၼႂ်းႁိူၼ်းၶႃႈၼၼ်ႉၶႃႈၼႃႇၼေႃႈ ဢၼ်ၼႆႉၶႃႈတေၵဵပ်းဝႆႉပၼ်ၶဝ်ၼႆၶႃႈဢေႃႈ။ ထႅင်ႈ 30% တႄႉၵေႃႈ ၶႃႈတေၵဵပ်းဝႆႉတွၼ်ႈတႃႇသုၼ်ႇတူဝ်ၶႃႈ တႃႇတေလူင်းတိုၼ်းလၢင်းၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉဝႃႈ ၶႃႈတေသိုဝ်ႉႁၢင်ႈဝႆႉၼႆ တွၼ်ႈတႃႇႁႂ်ႈပုင်ႇငိုၼ်းၼႆႉ ပုင်ႇမုၼ်းၶိုၼ်ႈမႃးၼႆ ၶႃႈတေဢဝ်ႁဵတ်းပဵၼ်တူဝ်ၼၼ်ႉၼႆၶႃႈဢေႃႈ။ ထႅင်ႈ 10% ၶႃႈၼေႃႈ ၼႂ်း 10% ၼၼ်ႉၼႆ ၶႃႈသမ်ႉတေယႅၵ်ႈဢွၵ်ႇၵႂႃႇ မိူၼ်ၸိူင်ႉဝႃႈ တွၼ်ႈတႃႇသုၼ်ႇတူဝ်ၶႃႈ ဢၼ်တီႈဢၼ်လမ်ႇလွင်ႈ ၸမ်ပဵၼ်တႄႉတႄႉ တွၼ်ႈတႃႇသုၼ်ႇတူဝ်ၶႃႈၼႆႉၼႆ ၶႃႈတေၵဵပ်းဝႆႉ ဢၼ်ၼႆႉၼႆႉ ဢမ်ႇလူဝ်ႇတိူဝ်ႉမၼ်းၼႆ ၸိူဝ်းၼၼ်ႉၶႃႈၼႃႇၼေႃႈ ဢၼ်ၼႆႉၶႃႈတေၵဵပ်းဝႆႉ တွၼ်ႈတႃႇသုၼ်ႇတူဝ်ၶႃႈ ႁဵတ်းၼႆၵေႃႈ မၼ်းၵေႃႈတေပဵၼ်ၵႂႃႇ 100% ၼၼ်ႉၶႃႈၼႃႇၼေႃႈ။ တီႈဢၼ်ဝႃႈႁဝ်းၶႃႈ လွၵ်းလၢႆးႁႃငိုၼ်းၼႆႉၼႆၸိုင် ဢၼ်ၼႆႉၼႆႉပဵၼ်တီႈဢၼ်လမ်ႇလွင်ႈ တွၼ်ႈတႃႇၼႂ်းၸၢတ်ႈပၢၼ်ၵူၼ်းႁဝ်းၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၶႃႈၼေႃႈ တေလႆႈမေႃႁႃငိုၼ်းၶႃႈ တေလႆႈမီးငိုၼ်းၶဝ်ႈၶႃႈၼေႃႈ ၵၢပ်ႈ ပၢၼ်ယၢမ်းလဵဝ်ၼႆႉၼႆ ဢမ်ႇမိူၼ်မိူဝ်ႈၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ၼၢင်းယိင်းဢမ်ႇႁႃငိုၼ်းၼႆ ပႂ်ႉၵိၼ်ၼႆ ပေႃႈၸဝ်ႈႁိူၼ်းႁဵတ်းၼႆတႄႉၵေႃႈလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉၼႆ မၼ်းၵၢပ်ႈပၢၼ်မၼ်းလႅၵ်ႈလၢႆႈမႃးၶႃႈၼေႃႈ။ လႅၵ်ႈလၢႆႈမႃးၼႆၵေႃႈ ၼၢင်းယိင်းၵေႃႈတေလႆႈမေႃႁႃငိုၼ်း တေလႆႈပဵၼ်မီးငိုၼ်းၶဝ်ႈၼၼ်ႉၶႃႈၼႃႇၼေႃႈ။ ၵူၼ်းၸၢႆးၼႆၵေႃႈတေလႆႈမေႃႁႃငိုၼ်း တေလႆႈမီးငိုၼ်းၶဝ်ႈၼႆ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၼႆႉၼႆ ဢမ်ႇၸႂ်ႈလႄႈဝႃႈပဵၼ်ၵူၼ်းၸၢႆးၵူၺ်းတေလႆႈႁႃငိုၼ်းၼၼ်ႉၶႃႈၼႃႇၼေႃႈ။ ၼၢင်းယိင်းၵေႃႈ ႁဝ်းၶႃႈၵေႃႈတေလႆႈမီးလွင်ႈတၢင်းၶတ်းၸႂ် ၼင်ႇႁိုဝ်တေလႆႈမေႃႁႃငိုၼ်းၶဝ်ႈၼၼ်ႉၼႆ ဢၼ်ၼႆႉပဵၼ်ဢၼ်လမ်ႇလွင်ႈတီႈသုတ်း တွၼ်ႈတႃႇၼႂ်းၸၢတ်ႈပၢၼ်ၵေႃႉလႂ်ၵေႃႉၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ တီႈဢၼ်တီႈႁဝ်းၶႃႈၵဵပ်းဝႆႉ မိူၼ်ၸိူင်ႉဝႃႈ 100 လႂ် ပိူဝ်ႇသႅၼ်ႉၼႆႉၼႆ ဢၼ်ၼႆႉၶႃႈၶတ်းၸႂ်ၵဵပ်းၼႆႉ တၢင်ႇၵေႃႉၼႆႉ ပိူၼ်ႈတေဢမ်ႇၵဵပ်းၸိူင်ႉၼၼ်ၶႃႈၼေႃႈ။ တၢင်ႇၵေႃႉၼႆႉ ပိူၼ်ႈတေဢဝ်မႃးၵဵပ်းတင်းမူတ်းႁႂ်ႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လႆႈမႃးတင်းမိုၼ်ႇၼႆၵေႃႈ ၶဝ်တေၵဵပ်းဝႆႉတင်းမိုၼ်ႇၼႆၵွၼ်ႇ။ ၶဝ်တေၵႂႃႇၸၢႆႇၵႃႈႁွင်ႈ ၵႃႈႁၢင်ႈ ၵႃႈၼမ်ႉ ၵႃႈၾႆး ဢွၵ်ႇၵႂႃႇဢိတ်းၼိုင်ႈ မွၵ်ႈ 10% 15% ႁႂ်ႈၼႆၵူၺ်းၼၼ်ႉၶႃႈၼႃႇၼေႃႈ။ လိူဝ်ၼၼ်ႉၼႆၵေႃႈ ၵႃႈၸႂ်ႉၸၢႆႇဢိတ်းဢွၼ်ႇၼႆၵေႃႈ ပိူၼ်ႈတေၵဵပ်းဝႆႉႁႂ်ႈၼၼ်ႉၵူၺ်းၶႃႈၼႃႇၼေႃႈ။ မၢင်ၵေႃႉၼႆ တင်းႁေႃတင်းႁိူၼ်းၼႆၵေႃႈ ပိူၼ်ႈပေႃးလႆႈမႆႈၸႂ်ၼႆၵေႃႈ မၼ်းၵေႃႈလႆႈၵဵပ်းၼမ်ၼၼ်ႉၼႃႇၶႃႈၼႃႇၼေႃႈ။ တီႈၼႂ်းႁူဝ်ပၢၵ်ႇလႂ် 50 ၶိုၼ်ႈၼိူဝ်ၼႆ ၸိူင်ႉၼၼ်ၼႆၵေႃႈ ၶဝ်ၵေႃႈယင်းၵဵပ်းလႆႈၼၼ်ႉၶႃႈၼႃႇၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ လွၵ်းလၢႆးၵဵပ်းငိုၼ်းတႄႉ ပေႃးမိူၼ်ၸိူင်ႉဝႃႈ ၽႂ်လႂ်လႄႈ ၵဵပ်းငိုၼ်းၼမ်လႆႈလႄႈ မေႃၸူႉမေႃႁွမ်လႆႈၼႆၵေႃႈ ဢၼ်ၼႂ်းၸၢတ်ႈပၢၼ်ႁဝ်းၶႃႈၼႆႉၵေႃႈ တေပဵၼ်မိူၼ်ၸိူင်ႉဝႃႈ တီႈဢၼ်ႁဝ်းၶႃႈမႃးႁဵတ်းၵၢၼ်ယူႇမိူင်းပိူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၼႆႉၵေႃႈ မိူၼ်ၸိူင်ႉဝႃႈ တွၼ်ႈတႃႇႁဝ်းၶႃႈ ပေႃးထဝ်ႈမႃးၶႃႈၼႆ ႁဵတ်းၵၢၼ်ဢမ်ႇလႆႈႁႃႉၼႆ ၸိူင်ႉၼႆၼႆ မၼ်းတေပဵၼ်ဢၼ်ၵွၼ်ႈၼိုင်ႈၶႃႈၼေႃႈ။ မိူဝ်ႈႁဝ်းၶႃႈတူၵ်းၵိၼ်းမႃးႁႃႉ မိူဝ်ႈႁဝ်းၶႃႈယုမ်ႇလီၵိၼ်ဝၢၼ်ၼႆ ငိုၼ်းတူဝ်ၼႆႉ မၼ်းတေမႃးၵမ်ႉၸွႆႈႁဝ်းလႆႈ တႄႉတႄႉၼႃႇၼႃႇၼႆ ဢၼ်ၼႆႉႁဝ်းၶႃႈ ယုမ်ႇယမ်မႃး ဢၼ်ၵဵပ်းငိုၼ်းၼႆႉ မၼ်းလမ်ႇလွင်ႈတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉမႃးမေႃႁႃလႄႈ ဢမ်ႇမေႃၵဵပ်းၼႆၸိုင် ႁဝ်းၶႃႈတေပဵၼ်ၵူၼ်းတီႈဢၼ်ဝႃႈ သုမ်းၶၢဝ်းယၢမ်းႁေလႄႈ ဢမ်ႇလႆႈႁၼ်ၼမ်ႉႁၼ်တူဝ်ႁေလႄႈ ႁဝ်းၶႃႈႁဵတ်းၵၢၼ်ႁိုဝ်မႃးႁေ ထဝ်ႈၵေႃႈထဝ်ႈမႃး ဢသၢၵ်ႈၵေႃႈယႂ်ႇမႃးၼႆ ဢမ်ႇႁၼ်ႁၢင်ႈၼႆ ၸိူင်ႉၼႆ ဢမ်ႇမီးၼမ်ႉတွၼ်းၽွၼ်းလီႁၢင်ႈၼႆ ၸၢင်ႈမေႃႁဵတ်းႁႂ်ႈႁဝ်းၶႃႈၼႆႉ ငိုၼ်းၵေႃႈဢမ်ႇမီး ဢဵၼ်ႁႅင်းၵေႃႈ ယုပ်ႈယွမ်းၵႂႃႇ ယဝ်ႉၵေႃႈထႅင်ႈပၢႆးယူႇလီႁဝ်းၶႃႈဢမ်ႇလီၼႆ ၸိူင်ႉၼႆၼႆ ဢမ်ႇၶႂ်ႈႁႂ်ႈၵူႈၵေႃႉလႆႈႁူပ်ႉထူပ်းၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈၶႃႈၼေႃႈ တီႈဢၼ်ဝႃႈ ငိုၼ်းႁဝ်းၶႃႈ တီႈဢၼ်ဝႃႈႁဝ်းၶႃႈတေဢဝ်ၵႂႃႇလူင်း မိူၼ်ၸိူင်ႉဝႃႈ ဢဝ်ၵႂႃႇႁႂ်ႈမၼ်းပေႃးမုၼ်းၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ ပိူၼ်ႈတေႁွင်ႉဝႃႈ ႁႂ်ႈမၼ်းၶိုၼ်ႈယႂ်ႇမုၼ်းၶိုၼ်ႈမႃးၼႆ ႁဝ်းၶႃႈတေၵႂႃႇလူင်းတိုၼ်းႁၢင်ႈၼႆ မိူၼ်ၸိူင်ႉ ႁဝ်းၶႃႈတေၵဵပ်းဝႆႉယၢင်ႇၶႃႈၼႆၼႆ ပေႃးမိူၼ်ၸိူင်ႉႁဝ်းၶႃႈယူႇတီႈတၢင်းမိူင်းထႆးႁႃႉ ႁဵတ်းၵၢၼ်ယူႇတၢင်းမိူင်းပိူၼ်ႈႁႃႉၼႆ မၼ်းပဵၼ် ႁဝ်းၶႃႈၼႆႉ ဢမ်ႇမီးသိတ်ႉတႃႇတေသိုဝ်ႉႁၢင်ႈလႆႈၵမ်ႈၼမ်ၼၼ်ႉၶႃႈၼႃႇၼေႃႈ။ ၵမ်ႈပႃႈၼမ်တႄႉၵေႃႈတေပဵၼ် ပီႈၼွင်ႉႁဝ်းၶႃႈတႄႉၵေႃႈ တေဢွၼ်ၵၼ်သိုဝ်ႉ ၶမ်းႁႃႉၼႆ ၸိူင်ႉၼၼ်ၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈ မၼ်းလီ တွၼ်ႈတႃႇႁဝ်းၶႃႈတေၵဵပ်းဝႆႉႁၢင်ႈႁႃႉ ၸိူင်ႉၼၼ်ၶႃႈၼႃႇၼေႃႈ။ မၢင်ၵေႃႉတႄႉၵေႃႈ ဢဝ်ၵႂႃႇလူင်းတိုၼ်း မိူၼ်ၸိူင်ႉဝႃႈ ဢဝ်ၵႂႃႇဝႃႈတီႈႁိူၼ်းႁေလႄႈ ပၼ်ပေႃႈပၼ်မႄႈ ပၼ်ပီႈၼွင်ႉႁေလႄႈ လူင်းတိုၼ်းႁႃႉ မိူၼ်ၸိူင်ႉဝႃႈ ၽုၵ်ႇၶဝ်ႈၵၢပ်ႇၼႆႉ ယဝ်ႉၵေႃႈ ၽုၵ်ႇသူၼ်ၼႆႉ ၽုၵ်ႇထူဝ်ႇလိၼ်ၼႆႉ ၽုၵ်ႇႁူဝ်မီႇၼႆႉ ၸိူင်ႉၼႆၼႆၵေႃႈ မၼ်းၵေႃႈပဵၼ်ၵၢၼ်ဢၼ်လူင်းတိုၼ်းဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ ႁဵတ်းႁႂ်ႈငိုၼ်းႁဝ်းၼႆႉ ငွၵ်ႈၶိုၼ်ႈမႃးၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မၼ်းတေလီတွၼ်ႈတႃႇႁဝ်းၶႃႈ တီႈၼႂ်းၸၢတ်ႈပၢၼ်ႁဝ်းၼၼ်ႉၼႆၶႃႈၼေႃႈ။ ပေႃးဝႃႈၼႂ်းသၢမ်ႁူဝ်ၶေႃႈၼႆႉၼႆၸိုင် သင်ၸိူဝ်ႉမႃး မၼ်းမီးၼမ်ႉတွၼ်းၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၼႆၵေႃႈ ယွၼ်း ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးပၼ်ႁႂ်ႈလႄႈ ယိၼ်းၸူမ်းၼမ်ၼမ်ၶႃႈ တီႈဢၼ်ၶဝ်ႈမႃးထွမ်ႇၶႃႈၼေႃႈ။ မႂ်ႇသုင်ၶႃႈ။